ဢေႃႈၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 5 လိူၼ်ထူၼ်ႈ 3 ၶႃႈၼေႃႈ။ ၵွပ်ႈၼၼ်ၼႆၶႃႈ ၸၢႆးထုၼ်းၵျေႃႇ တီႈယူႇၼႂ်းမိူင်းထႆးၶႃႈၼေႃႈ၊ တီႈယူႇမိူင်းထႆးၶႃႈလႄႈ ၵွပ်ႈပိူဝ်ႈဝႃႈ မၼ်းမီးပၢင်ၼီၵၢင်ၸႂ်ၶႃႈၼေႃႈ။ ၼႂ်းမိူင်းၵဵင်းမႂ်ႇၶႃႈ မိူဝ်ႈၼႆႉ လူမ်လူမ် ၸႃႉမီးၵူၼ်းယူႇ ပရမၢၼ်း 600 တေမီးယူႇၶႃႈၼေႃႈ၊ 600 ၵိူပ်ႇ 700 ၶႃႈၼေႃႈ။ မိူဝ်ႈၼႆႉၵေႃႈ ဢၼ်ၼႆႉ ၶႃႈၶလိပ်ႉ ဢၼ်တီႈၶႃႈထၢႆႇဝီႇတီႇဢူဝ်ႇဝႆႉလႄႈ ဝႆႉမႃးတတ်းတေႃႇၼႆႉ ပီႈၼွင်ႉၶဝ်တူၺ်းဝႆႉၶႃႈၼေႃႈ။ ၵွပ်ႈၼၼ်လႄႈ တီႈတၢင်းထၢႆႇထွတ်ႈသူတ်းၸိူဝ်းၼႆႉၵေႃႈ တူၺ်းၶႃႈၼေႃႈ၊ ၵူၼ်းၼမ်ၼႃႇၶႃႈ။ ၵွပ်ႈဝႃႈ မိူဝ်ႈလဵဝ်ၵေႃႈ ၵၢၼ်ၼီၵၢင်ၸႂ်မႃး မၢင်ၸိူဝ်းၵေႃႈ မိူဝ်းႁိူၼ်းၽွင်ႈၶႃႈၼေႃႈ၊ မၢင်ၸိူဝ်းၵေႃႈ မိူဝ်းႁိူၼ်းၽွင်ႈႁႄႉ၊ မၢင်ၸိူဝ်းၵေႃႈ ႁႃၵိၼ်ၶဝ်ႈၵိၼ်ၼမ်ႉၶႃႈၼေႃႈ။ ၵွပ်ႈၼၼ် မိူဝ်ႈၼၼ်ႉၼႆႉၵေႃႈ ၶဝ်မႃးၸႅၵ်ႇၶဝ်ႈၸႅၵ်ႇၼမ်ႉၶႃႈၼေႃႈ။ ၵွပ်ႈၼၼ်လႄႈ ပိူၼ်ႈႁွင်ႉဝႃႈ ၸႂ်လႅၵ်ႈၸႂ်ၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ပေႃးႁဝ်းဢဝ်ၸႂ်လႅၵ်ႈၸႂ်ၼႆႉ ႁဝ်းတေယူႇၸွမ်းၵၼ်ယၢဝ်းၶႃႈၼေႃႈ။ ၵွပ်ႈၼၼ်လႄႈ ၵၢၼ်ၽွမ်ႉႁူမ်ႈၼႆႉ မၼ်းပဵၼ်ၵူႈၸၢဝ်းၶိူဝ်းၶႃႈ။ လႆႈယွမ်းႁပ်ႉတီႈၶႃႈ မိူဝ်ႈၼႆႉ ၶႃႈၵေႃႉၼိုင်ႈၶႃႈ တီႈၶႃႈဝႃႈ ၶႃႈမႃးၶဵၼ်ပိုၼ်းၶႃႈၼေႃႈ။ ဢၼ်ၼႆႉ ၶဵၼ်ပိုၼ်းၶႃႈ ပဵၼ်တူဝ်ၶႃႈ၊ လီၵေႃႈ တေပဵၼ်တူဝ်ၶႃႈ၊ ႁၢႆႉၵေႃႈ ပဵၼ်တီႈတူဝ်ၶႃႈ။ ယွၼ်ႉဝႃႈ လႆႈလူင်းတၢင်းလူင်းသူဝ်ႇသျႄႇဢွၼ်ႇလၢႆးၵႂႃႇယဝ်ႉ။ ၵူႈၸိူဝ်ႉၵူႈမဵဝ်း ပေႃးမၼ်းလႆႈႁၼ်လူင်းသူဝ်ႇသျႄႇဢွၼ်ႇလၢႆး ပေႃးႁဵတ်း